ႁၢင်ႈမၢႆသွင်ၶႃႈ။ ၵေႃးႁၵ်ႉတွၼ်ႈတႃႇဢႃႇတမ်ႇ။ ၽြႃးပဵၼ်ၸဝ်ႈတူၺ်းလူလုမ်းလႃးဢႃႇတမ်ႇသေ ႁႂ်ႈဢႃႇတမ်ႇယူႇတီႈၼႂ်းသူၼ်မွၵ်ႇဢူးယဵၼ်ႇၶႃႈဢေႃႈ။ ၼႂ်းသူၼ်မွၵ်ႇဢူးယဵၼ်ႇၼၼ်ႉ မီးတူဝ်သတ်းၵူႈမဵဝ်းမဵဝ်း တူဝ်ပေႃႈလႄႈတူဝ်မႄႈ တင်းၼမ်ၶႃႈဢေႃႈ။ ၵူၺ်းၵႃႈဝႃႈ ပဵၼ်ၽူႈၸၢႆးဢႃႇတမ်ႇၼႆႉ ဢမ်ႇမီးၵူၼ်းၵေႃႉတေႁဵတ်းၵေႃႉမၼ်းၶႃႈ။ ၵွပ်ႈၼႆလႄႈ ၽြႃးပဵၼ်ၸဝ်ႈ ႁႂ်ႈဢႃႇတမ်ႇၼွၼ်းလပ်းလီလီသေ ထွၼ်ဢဝ်လုပ်ႇၶီႈၶၢင်ႈမၼ်းၼိုင်ႈလႅမ်ႈၶႃႈဢေႃႈ။ ၽြႃးပဵၼ်ၸဝ်ႈၶိုၼ်းဢဝ်လုပ်ႇၶီႈၶၢင်ႈၼၼ်ႉသေ ၽၢၼ်ႇသၢင်းႁဵတ်းပဵၼ်ၽူႈယိင်းၼိုင်ႈၵေႃႉ တွၼ်ႈတႃႇမေးၼၢင်းဢူၺ်းၵေႃႉဢႃႇတမ်ႇဢေႃႈ။ ဢႃႇတမ်ႇၶိုၼ်းပၼ်ၸိုဝ်ႈသဵင်မေးၼၢင်းမၼ်းဝႃႈ ဢေးဝႃႉၼႆၶႃႈဢေႃႈ။ ၶဝ်သွင်ၵေႃႉ ဢမ်ႇၼိုင်ႈဝႆႉသိူဝ်ႈၶူဝ်းသင် ယူႇတူဝ်ပူၺ်လၢႆလၢႆၵူၺ်း၊ ၵူၺ်းၵႃႈဢမ်ႇမီးတၢင်းဢၢႆတီႈၵၼ်ၶႃႈ။ ၶဝ်သွင်ၵေႃႉပဵၼ်မိတ်ႈသူၺ်ႇၽြႃးပဵၼ်ၸဝ်ႈဢေႃႈ။ ၼႂ်းသူၼ်မွၵ်ႇဢူးယဵၼ်ႇၼၼ်ႉၵေႃႈ ဢမ်ႇမီးလွင်ႈလိူတ်ႇမႆႈ တွၼ်ႈတႃႇတၢင်းၶၢင်းၸႂ်တုၵ်ႉၶသင်ၶႃႈ။ လွင်ႈတၢႆ လွင်ႈၸဵပ်းၶႆႈ လွင်ႈဢမ်ႇလီမဵဝ်းလႂ်ၵေႃႈယဝ်ႉ ဢမ်ႇမီးဝႆႉၶႃႈ။